arahato sammāsambuddhassa. Itiṃ saraṇaṃ ahaṃ vandāmi sabbadā. ၼႆလႄႈ ဢႁံ တေၽျႃႇ ၼႅတ်ႈၸွင်ႇ ပုၼ်ႇလီ ယုတ်ႉတိတဝၢင်း တၢင်ႇၵႂၢမ်းဝႆႉဝုၼ်ငဝ်း ပုတ်ႉထ ထမ်ႇမ သင်ႇၶႃႇ ႁေႃးၵႃႇ ပုၵ်ႉၶဝ်ဝႆႈ ႁႂ်ႈလႆႈယွၼ်းလွတ်ႈၽေး ဢရႄႇဢၼ်ႇတရႄႇ တီႈလႄႈတၢင်းမဝ်း ႁဝ်းၶႃႈယွၼ်းလွတ်ႈၽေး ၶၢတ်ႇတိင်ႇဢတိင်ႇၽႃႇ ယၢၼ်ၽၢၵ်ႇတိင်ႇတူဝ်ၶႃႈၼေႃႈ။ ၸိူဝ်းမၼ်း မႃႇတႃႇပိတႃႇၸ ဢႃႇၸရိယမ်ႇ ၵႂၢမ်းတၢင်းၶုပ်ႉ မူတ်းပႅတ်ႈဝၢင်းႁူဝ် တူဝ်ၶႃႈယွၼ်းလွတ်ႈၽေး လၢၼ်ႉယၢၼ်တိင်ႇ တိင်ႇတဵမ် တုရႃႇသတိ တေႇဝီႇ ၸႂ်ႁၼ်ၼၢတ်ႈ ၸေႃးၵူၼ်းၼွႆႉၼုမ်ႇ ၶႅင်ၸႅတ်ႈၼၢင်းယိင်း လူင်းမႃးၸႃႉၸွႆႈ ပဵၼ်ယၢင်ႇပၼ်ၶႅင် တၢင်းႁူႉ ၵိုတ်းၶႅင် တၢင်းႁၼ်ၶႃႈလူး။ ၸင်ႇဝႃႈၼႆၵေႃႈ ပိုင်ႈၸဵမ်မုၼ်ၼေႃႈ ၽူႈတေႃႇသြႃႇ ဢိၼ်ႇတႃႇသိၵျႃး ၸဵမ်ဢႃႇၵျႃႇတေႇ ၽိတ်းပၼ် ဢၼ်ၶႃႈႁဝ်းၵေႃႈ လႆႈၸၢမ်းတႃႇတတိယဵၼ်ဢိူဝ်ႈ ပိုင်ႈၸဵမ်ၽူႈတေႃႇဢထႅတ်ႈသြႃႇ လိၵ်ႈၸႃႇပႅတ်ႇမိုၼ်ႇ ႁႄႉႁူမ်ႇၵၢင်ၸွမ် ၸႅတ်ႈသေလႄႈသေ ႁဝ်းၵေႃႈလႆႈယူႇၸေႃႇယၢၼ် ပူၼ်ႉတၢင်းႁွၼ်ႉတၢင်းမႆႈတၢင်းသီႇၶႃႈၼေႃႈ။ ၸင်ႇဝႃႈ ၵမ်းၼႆႉ ၶႃႈတေလၢတ်ႈၵႂႃႇဝႃႈ ၶိူဝ်းသိၵျႃးလႄႈ တင်းပူႇၽီၽလူး ၶုပ်ႉၸူးၸဝ်ႈယွၼ်းလႆႈ ပျႃႇတိထိ သႃႇသၼႃႇ ၸိုင်ႁဝ်းပေႃးႁူႉလႅင်းၸႅင်ႈယိၼ်းလီ ၽီလႄႈၵူၼ်းၼေႃႈ ၽီလႄႈၵူၼ်း ၵွႆသမ်ႉမႃးတူင်ႇသွင်ႇႁူႉတွင်း ၸဵမ်မိူဝ်ႈၵူႈတေႃႇၵေႃးတမ ၸင်ႇၸႃႉပျႃႇတိတမ်းသႃႇသၼႃႇ မိူဝ်းၼႃႈႁိုင်ႁွင်ႈ ပၼ်ၼႃႈၽီလႄႈၵူၼ်း လႆႈၵူဝ်ၵႂႃႇႁိုင်ၸိုင်ဝၼ်းၼၼ်ႉ ယင်းဝႃႈ သွင်ဢိင်ႁႃႈပၢၵ်ႇ မႄႈဢမ်ႇၵႃး ပျႃႇတိလၢတ်ႈၶႂၢႆးလႅင် ၽီလႄႈၵူၼ်း ပေႃးႁူႉလႅင်းၸႅင်ႈၼႂ်းၸႂ် ယၢမ်းမိူဝ်ႈၶမ်ႈမႃးတဝ်ႈ ၶၼ်ၸဝ်ႈၸမ်သႃႇသၼႃႇ တေႃႇမိူဝ်းၼႃႈပၢၼ်ၶွင် မိူဝ်ႈၼၼ်ႉ ၸင်ႇသမ်ႉမီးတေၽၢႆႇၶိုၼ်ႈ မိူင်းလိူၼ်ပူႇယၵ်ႉၶၸုၼ်ႇ တီႈယူႇတီႈၼႂ်းဢုမ်ႇ ထူၺ်ႈမႆႉၸႅၼ်ႇသွင် ၸွင်ႇဢၢင်ႈၸိုင်ၶဝ်ႈမႃး ၶုပ်ႉၵွၼ်ႇမႃး တၢင်ႇယၢမ်းသမွၼ်းၸွမ်းၼၼ်ႉ ၵမ်းၼၼ်ႉ ဝၼ်းၸင်ႇပျွင်းပျၼ်ႇ ႁၼ်ႁဵတ်းႁၢင်ႈၼၢင်းသမီးၵၢၼ်ယၢဝ်းဝၼ်း ဝၼ်းၵေႃႈၼေႃႈ ၵူမ်ႈၵွမ်ႈငွမ်ႈလွင်ႈ ၶႂ်ႈထၢမ်ၸၢတ်ႈၵႂၢမ်းလဝ်ႈ သူၸဝ်ႈပူင်ၵမ်ႇမုၼ် ၸဵဝ်းသေၸႃႉ ၸဵဝ်းသေၸႃႉ ၽူႈတၢၼ်ႇၵၢၼ်ယႃႈသူၺ်ႇတီႈ ၼၢင်းၼႃႈယုမ်ႉမွၵ်ႇၶူဝ် ၽူႈတၢၼ်ႇသေပိူၼ်ႈဢႃႇသီႇၼေႃႈ မီးႁၢၼ်ပေႃႈ ၽီၽလူးၽၢၼ်ၵွမ်ႈ မႃးၵူၼ်းဝၢင်းဢူဝ်ႈၼၼ်ႉ ၸင်ႇဝႃႈ ယၵ်ႉတူၺ်းသူပ်းဢွၼ်ႇလႅင်းၶွင် တွင်ႇႁူယိုတ်ႈၶမ်း သမ်ႉမေႃလပ်းၵႂၢမ်းယုမ်ႉပႃႇၶူဝ် တူဝ်လႅပ်ႈတူၽလူးၽၢၼ်မေႃပျွင်း မၼ်းၸင်ႇၶုပ်ႉၶဝ်ႇ မၼ်းၸင်ႇၶုပ်ႉၶဝ်ႇၶႂႃႉထႅင်ႈၼင်ႈ မႄႈလိၼ်တူဝ်သီႇၸႅင်ႈၸွင်ႇလႄႈ ထၢမ်သၵႃႇလၵ်းတူၵူႈတႅင်ႇ တေႃႇၶမ်းတေႃႇၵိၼ်ၸွင်ႇမွၼ်းၸွမ်းၼၼ်ႉ ၸင်ႇဝႃႈ ဢေႃးတိၶႃႇ ဢေႃးတိၶႃႇဝတိ မုၼ်သုင်ၶမ်းၽြႃး တၶူဝ်းၵိယႃႇ ၽုင်ဢႃႇမျၢတ်ႈ တေပိူၼ်ႈပဵၼ်တဵၼ်းၶႃႈ ၸၵ်းၵႂႃႇမႃးၶုပ်ႉၵႂၢမ်းမူၵ်ႉ ၶႃႈဝႆႈၵႂၢမ်းငွၼ်း ၸိုင်ၶႃႈႁဝ်းပေႃးလႆႈ ယွၼ်းလဝ်ႈၵႂၢမ်းတၢင်ႇသေၵမ်း လွင်ႈဢၼ်သႃႇသၼႃႇ ဢၼႃႇၵၢတ်ႈမိူဝ်းၼႃႈ ၸဝ်ႈၵၢမ်ႇၵႃႈႁဝ်း ၽႃႈဝၢင်းယၢင်ႇၽူင်းဢမိင်ႇတမ်း မီးၸွင်ႇၼႆႉၸွင်ႇဢၼ်လႆႈ ၶွပ်ႈႁူင်းၶဝ်ႈ ၶမ်းၸဝ်ႈႁဝ်း ၽႃႈဝၢင်းပၼ်ၼၼ်ႉ ၸင်ႇဝႃႈ ၵမ်းၼၼ်ႉ မုၼ်ၼေႃႈ ၵူႈတေႃႇ ၵူႈတေႃႇတႅင်ႇၶမ်းၸဝ်ႈ ၶိုၼ်းၵေႃႈၼေႃႈ လၵ်းၽႆး ၽေႇမေႇၽလူးၼုမ်ႇ တုမ်ႇလႅမ်ႈငႃးတၼ် ဢၼ်လွင်ႈၶိူဝ်းမိူဝ်းၼႃႈမႃး သႃႇသၼႃႇတေႃႇၶမ်းၸဝ်ႈႁိုင် မႃးတီႈပူႇၽီၽလူးထဝ်ႈ မေႃလၢတ်ႈၵႂၢမ်းမႃးတၢင်ႇ ထၢမ်လွင်ႈထၢမ်တွင်ႉ လုၵ်ႉလိုၼ်း ၶိူဝ်းၸွင်ႇသႃႇသၼႃႇ မိူဝ်းၼႃႈတေႃႇၽႃႈဝၢင်းဢူင်ႇၼၼ်ႉ သွင်ဢိင်ႁႃႈပၢၵ်ႇ မႄႈဢမ်ႇၵႃး ၸဝ်ႈလၢတ်ႈမႂ်းတၵႃႇတေႃႇ ၽီၽလူးပေႃႈတူၵ်းၵွင်ႈ လီမႃးတွင်းဢၵျွင်းၼင်ႇၼႆ ၵမ်းၼၼ်ႉ သႅင်ဢၼ်ၽၢႆးၽၢၼ်ႁၢင်ႈ ၵူၼ်းတၢၼ်ႈပေႃးယုမ်ႉတူၵ်း တုမ်ႇၶူဝ်ယၢၼ်ႁီ မၼ်းၵေႃႈၶိုၼ်းတုမ်ႉတွပ်ႇပဵၼ် ၶၼ်လဝ်ႈသူၸဝ်ႈမွၼ်းၸွမ်းၼၼ်ႉဢေႃႈ။ ယင်းဝႃႈ ဢေႃးတိၶႃႇဝတိ မုၼ်သုင်ၶမ်းၽြႃး တၶူဝ်းၸိုင်ႈဝႃႈ တဵၼ်းၶမႃးဢႃးၵူဝ်း ပၼ်ဢွၵ်ႇဢုမ်ႈၵႂၢမ်းငွမ်းမိူဝ်း သႃႇသၼႃႇတေႃႇၼေႃႇၶမ်းတေႃႇၼႆႉ ၸိုင်ၶိုၼ်ႈမႃးၵႄႈမၢင်ၼႄႇ သင်ၽိင်ႈပေႃးရၼ်ႇပုၼ်ႈၶွၼ်ႇၶၢဝ် ၶႂ်ႈယွၼ်းထႅင်ႈ ယူႇလႂ်ပေႃးပဵင်းႁႃႈထွင်ႇတဵမ် လႆႈယၢမ်းသိုၵ်းၶိုၼ်ႈ ၸႃႇၼမ်ၵၢမ်ႇၵီႇၺႃး ၶႅၼ်းတေႃႈၵူႈတေႃႇၵေႃႈ တမႃးသမ်ႉယၢပ်ႇၽုင်ယႂ်ႇ လီလႆႈတဵမ်တႃ ယင်းတၼ်းဢၢၼ်းယႃႉတႃယႂ်ႇ ပႆႁၵ်ႉဢဝ်ၵႃႈတိတ်းၸၼ် တူၼ်ႈပလိၼ်ႁွင်ႉဝၢႆးလင်ၶႃႈလႄႈ။ ယင်းဝႃႈ ပေႃးဢၼ်ဝႆႉသေ ၵူႈတွၼ်ႈၼေႃႈ ၶမ်းၸဝ်ႈပရိၼိပ်ႉပၢၼ်ႇ တၢမ်ႇသေယဝ်ႉ ႁဝ်းၶႃႈၸၢင်ႈဢိင်ပိုင်ႈ ၵူဝ်ၵေႃႉၼေႃႈ လွင်ႈမဵဝ်းသင် ၵႂၢင်ႈမႃးမဝ်း ၸဝ်ႈႁဝ်းႁတ်းသေၵမ်း။ ဢတွၵ်ႇ 2500 ၼႆႉ ၸႂ်ထႅင်ႈ ၸေးလႅင်ၽူင်ဢပၢင်တမ်း ၶမ်းၸဝ်ႈယွၼ်းႁဵတ်းမဵတ်ႉတႃႇၵရုၼႃႇ တီႈလႄႈ ပုၼ်ႈဢႃႈ ပေႃးလႆႈၵူဝ်ၵႂႃႇ ယိင်ႈပိုင်ႈႁဝ်းမုၼ်ၶႃႈလူး။ ဢတွၵ်ႇ 5050 သႃႇသၼႃႇတေႃႇၸဝ်ႈၵၢမ်ႇၵႃႈႁဝ်း ၽႃႈဝၢင်းပွႆႇ ပၼ်ဝႆႉၵိုတ်းလုၵ်ႈယဵၼ်လိူၵ်ႈၵုၼ်ၶႃႈလူး။ မုၼ်ယၢတ်ႈငဝ်းၸဝ်ႈယွၼ်းၸႂ်မႅင် ၶႂၢင်လုၵ်ႈၶုၼ်ပွႆႇသေၵမ်း။ တီႈမၼ်းလူႇၼၢတ်ႈယၢင်ႇမႃး သတ်ႉတဝႃႇၶဝ်ၸဝ်ႈႁဝ်းၶႃႈ မိူဝ်ႈၼႆႉ ၸင်ႇဝႃႈ ပေႃးလႆႈမီးၵုသူဝ်ႇယႂ်ႇ မိူဝ်းၼႃႈပၢႆတမ်း ၶမ်းၸဝ်ႈလီသိၵ်ႈႁူႉသိၺၢၼ်ႇ တွင်ႈႁၼ်ပတၢင်းၼႃႈ လီၽႃႈဝၢင်းပၼ်ၶႃႈၼေႃႈ။ ၵမ်းၼၼ်ႉ ၵူႈတေႃႇမွၼ်းၼေႃႈ ၸဝ်ႈၵၢမ်ႇၵႃႈ ပၢၵ်ႇဝၢင်းတၵႃႇတေႃႇ ပီႈၽတ်းဢူး မိူဝ်ႈယၢမ်းၼၼ်ႉ ဢၼ်လွင်ႈမိူဝ်း ဢၼ်လွင်ႈၶိူဝ်းမိူဝ်း မိူဝ်းၼႃႈမႃး သႃႇသၼႃႇတေႃႇ ၶမ်းၸဝ်ႈငဝ်ႈ မတိယၵ်ႉၶယသ်ႉသီႇ တီႈၽၢၼ်ပၺ်ႇၺႃႇ သႃႇသၼႃႇၵဝ်ၸဝ်ႈ ဢမ်ႇၶႂ်ႈဝၢင်းပွႆႇပၼ်ႁႂ်ႈမၼ်းတူဝ်ႈ မိူဝ်းၼႃႈမႃး တီႈၼႂ်းသႃႇသၼႃႇတေႃႇ ၵူၼ်းပၼ် ၵူၼ်းယႃႉမၼ်းၼမ်တႄႉ။ သႃႇသၼႃႇတေႃႇ တီႈၵူၼ်းၼေႃႈ တေႃႇယၢမ်းၶႆႈၸဵင်ယူႇ တေႃႇယူႇလႄႈ လေႃးၽၸုင်ႇမၢၵ်ႈ ၸႂ်ၵူၼ်းၼေႃႈ သတိယၢင်ႇလိုမ်းပႅတ်ႈ တၢင်းၵျၢင်ႉ ၸိၵ်းၶႅၼ်ႇတၢင်းၵၼ်ၼႃႇ ၶၼ်မႃးၶိုၵ်ႉၶႆႈ ၽူႈၸၢႆး ၽူႈယိင်း ၽူႈယိင်း ၽူႈၸၢႆး ယၢမ်ႈပွင်ႇမိူဝ်ႈပွင်ႇလိုမ်း သႃႇသၼႃႇတေႃႇၵေႃႈ ႁဵဝ်ႇသွပ်ႇ ပဵၼ်ၵႂႃႇၵူၼ်းၼမ်ၸဵင်ယူႇ ၼမ်တူဝ်တင်းမိူင်းလႄႈ မိူင်းႁၢႆသွၼ်ယူႇ ဢမ်ႇၵူဝ်ဝၼ်းလင်ၼၼ်ႉ။ ပေႃးဝႃႈ 2500 ၵႂႃႇ မိူဝ်းၸဵင်မူတ်းယဝ်ႉ မၼ်းယၢပ်ႇ ၸႂ်မၼ်းယၢပ်ႇ တေႃႇတေႃႇၼေႃႈ ပေႃးယၵ်ႉၶႃႈၵူၼ်းလုမ်ႈၾႃႉ ယူႇတၢင်းမိူင်းၵၢင် တေမိူဝ်ႈလိူင်ႈႁႆႈသူၼ်ယွၼ်းၵူဝ်ၽေး တႃႇၼႃႇဢမ်ႇသိၵတိဢမ်ႇမၢၼ်ႇ မႃးတၢၼ်ႇၶိၼ်ၽီလၢမ်း ၸွင်ႇယၢတ်ႇမၼ်း ဢဝ်လူႉပၢင်ႇမႃးပျေႃႇၽူဝ်လႄႈတင်းၼႆႉ မိူဝ်းၼႃႈမႃးၵၼ် ဢဝ်သႃႇသၼႃႇတေႃႇ တေလႆႈၸွမ်းပဵၼ်ယဝ်ႉၼႃႇ။